ၼႂ်းသဵင်ၶႃႈၼေႃႈ။ တူဝ်ထီႉၼိုင်ႈၶႃႈ ဢၼ်ၼႆႉ ဢွၵ်ႇသဵင်ဝႃႈ ၸဵၵ်း ၼႆၶႃႈၼေႃႈ။ ၸဵၵ်း ပဵၼ်ၵႂၢမ်းၶႄႇၶႃႈၼေႃႈ။ ပဵၼ်ၵႂၢမ်းၶႄႇ ၶဝ်ဢဝ်မႃးယိူင်ႈ ယဝ်ႉၵေႃႈ ႁႂ်ႈမၼ်းဢွၵ်ႇသဵင်တီႈထႆး ဢွၵ်ႇသဵင်ဝႃႈ เด็ก ၶႃႈ တူဝ်ၼႆႉၶႃႈ။ เด็ก ပွင်ႇဝႃႈ လုၵ်ႈဢွၼ်ႇၶႃႈ။ ဢၼ်ၼႆႉ ဢွၵ်ႇသဵင်ဝႃႈ กุ๊ก ၶႃႈ။ กุ๊ก ပွင်ႇဝႃႈ ၵူၼ်းႁုင်ၶဝ်ႈႁုင်ၽၵ်း။ တီႈတႄႉ ပဵၼ်ၵႂၢမ်းဢင်းၵိတ်ႉၶႃႈ။ ပဵၼ်ၵႂၢမ်းဢင်းၵိတ်ႉၼႃႇၼွင်ႉၼႃႇ။ တူဝ်ၼႆႉ แตก ၶႃႈ။ แตก မိူၼ်ၸိူင်ႉ ၸွၵ်ႇၵႅဝ်ႈတႅၵ်ႇ ၸိူင်ႉၼႆၶႃႈ။ တူဝ်ၼႆႉ ဢွၵ်ႇသဵင်ဝႃႈ เหล็ก ၼႃႇၼွင်ႉၼႃႇ။ เหล็ก ၵေႃႈ မိူၼ်ၸိူင်ႉဝႃႈ လဵၵ်း တီႈဢၼ်ပိူၼ်ႈႁဵတ်းႁေႃႁဵတ်းႁိူၼ်းၶႃႈ။ สนุก ၶႃႈ။ สนุก ဢွၵ်ႇသဵင် สนุก ၵေႃႈ မိူၼ်ၸိူင်ႉဝႃႈ ပိူၼ်ႈႁွင်ႉသင်ၶႃႈ ဢွၵ်ႇသဵင်ယၵ်းၼႃႇၼွင်ႉၼႃႇ ဢွၵ်ႇသဵင်ယၵ်းၼႃႇ။ မၼ်းမူၼ်ႈသိူဝ်း မၼ်းမူၼ်ႈသိူဝ်းသိူဝ်းၼေႃႈ။ แดด ၶႃႈ။ แดด ၵေႃႈ แดดမႆႈၼႃႇၼေႃႈ။ เบ็ด ၶႃႈ။ เบ็ด ဢၼ်ပိူၼ်ႈဝဵတ်းပႃၶႃႈၼေႃႈ ပဵၼ်ဝဵတ်းၶႃႈ။ สุด ၶႃႈ။ สุด ပွင်ႇဝႃႈ သုတ်းယဝ်ႉ တီႈတိူၵ်ႈ။ แปด ဢၼ်ၼႆႉ ဢွၵ်ႇသဵင်ဝႃႈ แปด ၼႃႇၼွင်ႉၼႃႇ။ แปด ပွင်ႇဝႃႈ แปด เก้า 10 หก เจ็ด แปด ဢၼ်ၼႆႉ ဢွၵ်ႇသဵင်ဝႃႈ หยุด ၶႃႈ။ หยุด ပွင်ႇဝႃႈ ၵိုတ်းၼႃႇၼွင်ႉၼႃႇ။ တူဝ်ၼႆႉ สมุด ၼႆၶႃႈ။ สมุด မၢႆထိုင်ဝႃႈ ပပ်ႉလိၵ်ႈၶႃႈၼေႃႈ။ ပပ်ႉလိၵ်ႈ ဢၼ်မီးပလႃႇပဝ်ႇႁႂ်ႈလႄႈ ဢၼ်ႁဝ်းတေတႅမ်ႈလိၵ်ႈၼေႃႈ။ ပေႃးပပ်ႉဢၼ်မီးတူဝ်လိၵ်ႈတၢင်းၼႂ်း ႁဝ်းႁွင်ႉဝႃႈ หนังสือ ၼေႃႈ ၵႂၢမ်းထႆးၼေႃႈ။ เกล็ด ၶႃႈ။ เกล็ด တူဝ်ၼႆႉ ပွင်ႇဝႃႈ ၵဵတ်း ၵဵတ်းပႃ ၸိူင်ႉၼႆၶႃႈၼေႃႈ။ เจ็บ ၶႃႈ။ ဢၼ်ၼႆႉ ဢွၵ်ႇသဵင်ဝႃႈ เจ็บ ၼႃႇၼွင်ႉၼႃႇ။ เจ็บ ၵေႃႈ ပွင်ႇဝႃႈ ၸဵပ်းၶႃႈ။ เก็บ ၶႃႈ။ เก็บ တူဝ်ၼႆႉ เก็บ မၢၵ်ႇမႆႉမၢၵ်ႇတွၵ်ႇၶႃႈ။ เก็บ ငိုၼ်းၶႃႈ။ เหน็บ ၶႃႈ။ เหน็บชา မၢႆထိုင်ဝႃႈ တိၼ်မိုဝ်းၼၼ်ႉ မၼ်းသၢၼ်ႈ။ ဢၼ်ၼႆႉ ဢွၵ်ႇသဵင်ဝႃႈ แกลบ ၼႃႇၼွင်ႉၼႃႇ။ แกลบ ၼေႃႈ แกลบ ၼႆၶႃႈ။ แกลบ ၼႆႉ ပွင်ႇဝႃႈ ပဵၼ်ပိူၵ်ႇႁမ်း ပိူၵ်ႇႁမ်းၸႃႉ ပိူၵ်ႇၶဝ်ႈ ပဵၼ်ၵႅပ်ႇ မူၵိၼ်ၵႅပ်ႇၵိၼ်ႁမ်း ၸွင်ႇတွင်းၶဝ်ယၢမ်ႈယိၼ်းၶႃႈ။ မူၵိၼ်ၵႅပ်ႇၵိၼ်ႁမ်း ႁမ်းၼႆႉ ပဵၼ်ဢၼ်ၵႅမ်မၼ်းၶႃႈ။ ပေႃးဝႃႈမၼ်းၶျေႃးလူင်းမႃး ဢၼ်ပဵၼ်ႁွင်ႉၵႅပ်ႇၼေႃႈ။ ယဝ်ႉၵေႃႈ ตุ๊กแก ตุ๊กแก မၢႆထိုင်ဝႃႈ တွၵ်ႉၵႄႇၼႃႇၼွင်ႉၼႃႇ။ ဢၼ်ၼႆႉသမ်ႉ ဢွၵ်ႇသဵင်ဝႃႈ ข้าวสุก ၶႃႈ။ ข้าวสุก ข้าวสุก ၵေႃႈ ၶဝ်ႈသုၵ်းၼႆႉၶႃႈၼေႃႈ။ ၶဝ်ႈတီႈႁဝ်းႁုင်ယဝ်ႉလႄႈ မၼ်းသုၵ်း၊ ၶဝ်ႈတီႈႁဝ်းၼိုင်ႈယဝ်ႉလႄႈ မၼ်းသုၵ်းၼေႃႈ။ ဢေႃႈၶႃႈ ၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၶႃႈ။ တီႈဢၼ်မၼ်းယၢပ်ႇၶိုၼ်ႈ ယၢပ်ႇၶိုၼ်ႈ တီႈၼႆႈ တေတင်ႈဢဝ်တီႈၸၼ်ႉသွင်ၶိုၼ်ႈၼႃႇၼွင်ႉၼႃႇ၊ တင်ႈဢဝ်တီႈၸၼ်ႉသွင်ၶိုၼ်ႈ။ ပေႃးဝႃႈၼွင်ႉၼွင်ႉၶဝ် ပွၵ်ႈဝႃႈ ၶၢၼ်ႉၸၢမ်းၽိတ်းၸၢမ်းထုၵ်ႇၶႃႈ၊ ၶႂ်ႈႁဵၼ်း ၶႂ်ႈလႆႈပပ်ႉမၼ်းႁေ ၶႂ်ႈႁဵၼ်းၵႂႃႇလီလီ ဢဝ်ပပ်ႉမၼ်းၶႃႈၼေႃႈ။ မီးၸၼ်ႉသွင် မိူဝ်ႈလဵဝ်သင်ႇလႆႈၶႃႈၼေႃႈ။ မၼ်းတေမီးၸၼ်ႉငဝ်ႈ ၸၼ်ႉၼိုင်ႈ ၸၼ်ႉသွင် ၸၼ်ႉသၢမ် ၸၼ်ႉသီႇ ၸၼ်ႉႁႃႈ ၸၼ်ႉႁူၵ်း ၼႃႇၼွင်ႉၼႃႇ။ ပေႃးပဵၼ်ဝႃႈ ၸၼ်ႉသၢမ် ပႆႇယဝ်ႉတိူဝ်ႉၼႃႇၼွင်ႉၼႃႇ ပႆႇသင်ႇလႆႈၼေႃႈ။ ပေႃးဝႃႈပဵၼ်ၸၼ်ႉငဝ်ႈလႄႈၸၼ်ႉၼိုင်ႈ ထၢမ်ဝႃႈ ၸၼ်ႉငဝ်ႈလႄႈၸၼ်ႉၼိုင်ႈၵူၺ်း ႁဵတ်းၼေႃႈ ၸႂ်ႉၵၼ်ၼႆၶႃႈ လႆႈၶႃႈဢေႃႈ။ ၵူၺ်းၼႃႇဝႃႈ ၼွင်ႉၶဝ်တေလႆႈၸႂ်ႉတၢင်းၶတ်းၸႂ်ၼမ်ဢိတ်းၼိုင်ႈ ယဝ်ႉၵေႃႈ တေလႆႈဢၢၼ်ႇၼမ်ၼမ် ၽိုၵ်းဢၢၼ်ႇၼမ်ၼမ် ၽိုၵ်းတွင်းၼမ်ၼမ် တီႈဢၼ်ၶူးလူင်းပၼ်ၼွင်ႉၶဝ်ၵူႈဝၼ်းၼႆႉၵေႃႈ ၼွင်ႉၶဝ်ႁႂ်ႈတွင်းၵႂႃႇၵူႈဝၼ်းၵူႈဝၼ်း တွင်းၵႂႃႇတိၵ်းတိၵ်း။ ဢၼ်ၼႆႉၵေႃႈ ဢဝ်ၵႂႃႇၸႂ်ႉၵၢၼ်လႆႈယူႇ။ ပေႃးပွၵ်ႈဝႃႈ ၶၢၼ်ႉ မႃးသွၵ်ႈႁႃ ၶႂ်ႈလႆႈဢၼ်ပဵၼ်ပပ်ႉမၼ်း ႁႂ်ႈလႆႈႁႂ်ႈႁဵၼ်းၵႂႃႇလီလီဢေႃႈ။ ၶႂ်ႈႁႂ်ႈမၼ်းပဵၼ်ၸၼ်ႉပဵၼ်ၸၼ်ႉၶိုၼ်ႈၵႂႃႇ ၼွင်ႉၶဝ်ယဝ်ႉၸၼ်ႉငဝ်ႈၸၼ်ႉၼိုင်ႈ ဢဝ်ၵႂႃႇၸၼ်ႉသွင်တေႃႇၼႃႇၼွင်ႉၼႃႇ၊ ၵႂႃႇႁဵၼ်းၸၼ်ႉသွင်တေႃႇၼႃႇ။